ပဵၼ်ၸႂ်သဵၼ်ႈၶေႃး ပီႈသွႆး တီႈလွမ်ႁၢင်ႈဢဵၼ်ဢၢင်ႈဢၢၼ်း သိုပ်ႇပၢၼ်ဝႆႉ မီးတီႈသူၵူႈၶိုၼ်း ၶမ်ႈဝႃးလႅင်းယဝ်ႉ လွင်ႈတႃႁၵ်ႉပႅင်း ဢမ်ႇပၼ်ႁႂ်ႈမၼ်းဝၢႆး။ သင်ဝႃႈပီႈသမ်ႉဝႃႈ ႁိူၼ်းၼွၼ်းၼွင်ႉပီႈလဵၵ်ႉၼႃႇ တၢၼ်ႇလႂ်ၵေႃႈလၢႆၵၼ်ၼေႃႈ ယဵၼ်ႁႃၼၼ်ႉ ၵႃႈမႃးတၢၼ်ႇပီႈသေႃး သမ်ႉပေႃးလႆႈမိူဝ်း တၢမ်ႇၵေႃႈတီႈႁေႃတေႃႇလေႃး ၶပ်ႉၼူမ်ဢွၼ်ႇမူမ်ဝႆႉသၢမ်ၸၢႆး။ ပေႃးဝႃႈယိင်းဢထၢႆးၼွင်ႉယိင်း ပီႈတၵ်းႁၵ်ႉၶဝ်ယူႇမၢၼ်ႇမၢၼ်ႇ ပီႈဢမ်ႇယၢမ်ႈၶိုၼ်းၵႂႃႇတၢင်းလင်ၼႃႇပီႈၼႃႇ။ သင်မိူဝ်ႈလဵဝ်ၼႆႉတႄႉ ပေႃးလႆႈမိူဝ်းၼွၼ်းၼေႃႇမႆႉ သူမ်ႈၼွင်ႉၶဝ်ႁွမ်မၼ်းၼႆႉမူဝ်း၊ ပေႃးလႆႈမိူဝ်းၼွၼ်းၼေႃႇမႆႉ ၸူဝ်ႈၼွင်ႉၶဝ်ႁွမ်မၼ်းၼိုင်ႈယၢင်ႇၼႃႇ၊ ပေႃးလႆႈမိူဝ်းၼွၼ်းၼေႃႇမႆႉ ၵၢင်ၼွင်ႉႁွမ်ၵႂႃႇၸူဝ်ႈမူင်းမိူင်း ၶႅၼ်ၶဝ်ၼၼ်ႉလူင် ၶၢႆၸႂ်ပီႈယိင်းမႃး။ သၢႆပီႈယေႃးပီႈသွၼ် မိူဝ်ႈလဵၵ်ႉၼၢင်းႁၢင်ႈလီ ယၢပ်ႇလဝ်ႈၼွင်ႉႁဝ်း လႆႈၵိၼ်ႁူႉပဵင်း သဵၼ်ႈၸႂ်သဵၼ်ႈၶေႃး ၵူႈယၢမ်းၸႂ်ၵႂၢမ်းမႃးတီႈၵိၼ် ဢမ်ႇယၢၼ်ပိူင်လၢင်းလႃး။ ဝႆႉၸႂ်ဝႃႈၼေႃႈ ၼွင်ႉပီႈသၢဝ်ယူႇ ဢမ်ႇသႃႇၶႂ်ႈပဵၼ်ယေႃးၵႃႇ ၽႅဝ်ပုတ်ႉထိၼိၸႂ်ယူႇ ယၢပ်ႇမႃးဝႆႉတၼ်ႇၼႃႇ ၼႆၵေႃႈ ၸင်ႇႁႂ်ႈပဵၼ်ပုၼ်ႈၽွၼ်း တေႃႇၼေႃႈ ပီႈသေႃး ဢွၼ်ႇလွမ်လဵင်ႉၼုမ်ႇလႃး။ ၺႃးမိူဝ်ႈယိင်းၼွင်ႉႁူၵ်း ၶႆႈၸႂ်ၸႃႉမႃးဝႃႈၼႆၵေႃႈၼေႃႈ ဢၼ်ပီႈသေႃးသမ်ႉ ပေႃးလႆႈတႄႉလႄႈ ယၢင်ႇဢၼ်မႅင်ႇ သႅင်ၼွင်ႉဢိူၺ်း ပီႈဢူၺ်းၵိၼ် သႅင်ၼွင်ႉဢိူၺ်း ပီႈဢူၺ်းၵိၼ် ဢိူၺ်းၼေႃႈ။ သင်ဝႃႈဝႆႉၸႂ်ပီႈၸဝ်ႈ ၶွၼ်ႇသၢႆပီႈၸဝ်ႈ လႆႈလႅၼ်ႈပၼ်ၼွင်ႉၶဝ် ႁဵတ်းမွၼ်ႇၼႃႈပီႈၼႃႈ ၶွၼ်ႇၶႃႁဝ်းသၢႆ ဝႆႉၸႂ်မိူဝ်းတႆး ၼုၼ်ႉယွင်ႈၽႃႈပွင်ဢွၼ်ႇဢူၼ်ႇဢူၼ်ႇ သေလႄႈၼေႃႈ တိုဝ်ႉၸၼ်ၼုၼ်ႉယွင်ႈၽႃႈပွင် ႁွမ်ပၼ်ႁႂ်ႈယိင်း တႅမ်ႇသၢဝ်ၼွင်ႉၼွၼ်း မွႆးလပ်း ၼီငိုၼ်းၼႆႉ။ ၵူၼ်းႁၢင်ႈလီၼွင်ႉဢိူၺ်း ပီႈပဵၼ်ၸိူင်ႉႁိုဝ်ၵေႃႈလႆႈ ၵေႃႈၸႂ်လီဢဵၼ် ၸုၼ်ႉတူဝ်ၸုၼ်ႉၶိင်း ႁၵ်ႉယိင်းၵူႈယၢမ်း ႁႂ်ႈပေႃးလႆႈၵၢၼ်မႃး ၽၢၵ်ႇၵႂၢမ်းမၼ်း ပွင်ႁူမ်ႈသူႇလိုဝ်း။ သင်ဝႃႈပေႃးလႆႈပဵၼ်ၵႅၼ်ႇလိၼ် ၸေႇၸိမဵတ်ႉတႃႇ သေၸၢၼ်ႇ သွင်ပီႈတၢင်းၼွင်ႉဢႃႈ ပီႈဢမ်ႇၽွင်ႈၼႄဝူတ်ႈၼႄၵၢမ်ႇ သင်ဝႃႈမၼ်းၶႂ်ႈဢဝ်ပီႈမႃးၸၢမ်ႇၼႆ တီႈၼေႃႈ ပီႈသေႃးသမ်ႉ ပေႃးၶႂ်ႈလဵၵ်ႉၼၢင်း တေႃႇသၢဝ်မၢင်ၼႃႇ ဢူႈသေလႄႈ မိူင်းယူႇတၢင်းၶၢင်ႈလွမ်ဢိူၺ်း။ လဵၼ်ႈၼႃႈႁၢင်ႈလီၼွင်ႉဢိူၺ်း ပီႈထဵင်ဝတ်ႉမႃး မိူဝ်ႈၶၢဝ်းထၵ်ႉၶႃႈ ၺႃးၶႃႈၶဵင်ႇ ၸိင်ႇပျေႃႇႁႃၼွၼ်း သႅင်ၼွင်ႉဢိူၺ်း ၼႆႉၼေႃႈ ပီႈၵေႃႈသေႃးၶႅမ်ႉ ပီႈဢၢင်ႈႁဵတ်းၼႂ်းၵွင်ႈမိူဝ်ႈၶႅၼ်း ၶႄႇႁႄႉမၼ်းႁိမ်းယုင်ႈ ပၼ်ယူႇၼႃႈပီႈၼႃႈ။ သင်ဝႃႈၼႆ ပီႈတေႁိုဝ်တေပၼ်သေ ၼွင်ႉၵေႃႈ သုမ်းသေလၢင်းလၢင်းၼႃႈ သႅင်ၼၢင်းၵူၼ်းၼေႃႈ ပႃးႁွမ်လိုၼ်းထူၺ်ႈဢိူဝ်ႈ ပီႈၸဝ်ႈထၢမ်သူၸမ်တူၺ်းၼႃႈ လိုၼ်းထူၺ်ႈ ၼွင်ႉသွင်သမ်ႉ တေၽွမ်ႉၸွမ်း မဵတ်ႉတႃႇလွင်ႈလူၺ်ႈယၢၼ် သေႃးပီႈဝၢင်းပၼ်ၼႆႁိုဝ်။ ဢၼ်ၼွင်ႉၽၢၼ်လႄႈမီး ဢၼ်ၼွင်ႉယွမ်းလႄႈပီႈ ၼႆႉယိင်းၼွင်ႉဢိူၺ်း ပီႈပဵၼ်ဝႆႉမၼ်း ဝူတ်ႈႁွင်ႉဢၵျွင်းလႄႈ ႁဵတ်းၼႂ်းတေၸဵမ်သိုၼ်း ၼႂ်းပီႈၸဵမ်သိုၼ်း။ ၼိူဝ်ၵေႃႈယဝ်ႉ ပဵၼ်ၵဝ်ႈၵေႃႈယႃႇ ၽႃႇၽႃႇၵႃႇၵွင် တၢင်ႇယႃႇတၢင်ႇလၢဝ်ယူႇ ၽႃႇတႅၵ်ႇယႂ်ႇ ၵႃႈဢမ်ႇလႆႈသူတေယိင်း ၼွင်ႉဢိူၺ်း ပီႈပိၼ်ႇ ဢမ်ႇဢဝ်ပိူၼ်ႈပွင် ပေႃႈမိူဝ်ႈယၢမ်းၶိုၼ်း။ လိူၼ်ႁၢင်ႈၼႆႉ ၼွင်ႉဢိူၺ်း ပီႈပဵၼ်ၸိူင်ႉႁိုဝ်ၵေႃႈလႆႈ ၵေႃႈၸႂ်သုၼ်ႇၶိုင်ဢလင်ႇၵၢမ်ႇ ၶၢမ်ႇပဵၼ်ပဵၼ်ႁိူၼ်းတူဝ်ၼႆႉ လဵၵ်ႉလႄႈဢွၼ်ႇ ယိင်းၼၢင်းၼၢင်းၸၢမ် ယိင်းၼၢင်းၼၢင်းၸၢမ် ဢေႃႈၼႃႈပီႈၼႃႈ။ သင်ဝႃႈမိူဝ်ႈလဵဝ်ၼႆႉတႄႉ ပီႈၵေႃႈလၢတ်ႈၼႄ ပႄႇပၼ်တၢမ်ၸၼ် လူမ်းထွင်ႇတင်းမၢႆ ၵိုမ်းၵိုမ်း ပႄႇလိုမ်းသၵ်းၵမ်းၼႃႈ ယိင်းၶမ်းၼွင်ႉ လွင်ႈၵၢင်ႁၵ်ႉၼေႃႈ ပီႈယႂ်ႇၼွႆႉ ဢၼ်သူလဵဝ်ၼႆႉ ယႃႇပွႆႇပၼ်ၵၼ်ႁၵ်ႉၵႃႈ။ တၢင်းမိူဝ်ႈႁဝ်းလႆႈပဵင်းၵၼ် ၵီႈသုတ်းၵီႈပၢမ်း ၵီႈပႂ်ႉၵီႈလၢမ်းၵေႃႈ ၶမ်းၼွင်ႉဢိူၺ်း ပီႈပႄႇဝႆႉသၢင်ႈ ထၢင်ႇမၼ်းယဝ်ႉမႃးဢေႃႈ ပေႃး သင်ဝႃႈပီႈတေပီႈၸူးပၼ် ပၼ်ဢၼ်တေၸၢတ်ႈၼၼ်ႉၼႆၼႃႇ ပီႈၵၢမ်ႇလႆႈဝႃႈၼွတ်ႈ ၵႂႃႇတေႃႇၵၢၼ်ၼၼ်ႉၼေႃႈ ၵၢၼ်ၶေႃးလိူဝ်လဵၵ်ႉထွၼ် သေလႄႈသႅင်ထွမ်ႇ သဵင်တူၺ်းၸႂ်တူၺ်းၵၢင်တူၺ်းၶၢင်ႈ ထွမ်ႇလႄႈမႃးၽေႃႈၽေႃႈ။ ၶျေႃးႁၢင်ႈလီၼွင်ႉဢိူၺ်း ပီႈပဵၼ်ၸိူင်ႉႁိုဝ်ၵေႃႈ တဵင်တဵင်ၸၼ်ၶိူင်ႈဢလင်ႇ ၵႃႈမႃးပႃးဝၢၼ် ပၢၼ်ၶႅၼ်းဝူဝ်းဢူမ် ပၢၼ်ၶႅၼ်းဝူဝ်းဢူမ် ၼႆႉၼေႃႈ။ သင်ဝႃႈပဵၼ်ႁူႉၸၢမ်းလူင်ၼွၵ်ႈ ဢၼ်ၶူၼ်ႉၼႆႉ ပီႈၼွၵ်ႈၽႅမ် ပီႈၵေႃႈပီႈတီႈမိုဝ်းယၵ်ႉယဝ်ႉ ၽႅမ်ႁၵ်ႉၵၼ်ၼေႃႈ ပီႈသွၼ် တေၵေႃႈမိုဝ်းၵၼ်ပိတ်ႉ ၼေႃႈမိူဝ်ႈၼေႃႈ။ ၸူမ်းယဝ်ႉယိင်းၼွင်ႉဢိူၺ်းပီႈ ၸူမ်းယဝ်ႉယိင်းၼွင်ႉဢိူၺ်းပီႈ တေၵွႆႈသိမ်းမႃး တင်းလွင်ႈသူပ်းလွင်ႈၵႂၢမ်း မိူဝ်ႈယၢမ်းပီႈမႃး တင်းၼႄလိုၼ်းၼႃႇ ပီႈၼႄလိုၼ်း။ ပီႈသမ်ႉမႃးပွႆႇဢၼ်ၸဝ်ႈပၢင်ၼႆႉဝႆႉ ၵႂႃႇဝၼ်းၼႆႉၵေႃႈ ၵၢၼ်ၺၢၼ်ႇသဵင်ၼွင်ႉဢိူၺ်း ပီႈႁဝ်းတေႁိုဝ်ပႂ်ႉပွႆႇၼႃႈၵူၺ်း ၵႃႈၸိုင်ႁိုဝ်ပေႃးလႆႈႁဵတ်းၽၵ်းၵွပ်ႈၽၵ်းၽႃႈႁူဝ်ဝၢၼ်သေ လႆႈၵၼ်ၼႂ်းၶိုၼ်းႁိူၼ်းၼွၼ်းသဵင်ၼွင်ႉလူင်ၼိုင်ႈ။ ၶိုၼ်းၼႃႈဝႃႈ ဢဵၼ်ဝႆႉၸႂ်ဝႆႉၶေႃး ပီႈသွၼ်ၼႆႉ ပူတ်းလုၵ်ႈထူင်ႁိမူၼ်း ၵူၼ်းယွႆႈဢွၼ်ႇ သွၼ်မိုဝ်းတၢင်းၼွၵ်ႈမိူဝ်း ၵႂႃႇတူၵ်းပၼ်ၼႂ်းၽႃႁဝ်း ၸွင်ႇၶိုၼ်းၵွႆးမိူဝ်းႁဝ်းပၼ်ၼႃႈၼေႃႈ။ သင်ဝႃႈလဵဝ်ၼႆႉ ပီႈၵေႃႈႁိုဝ်တေလၢတ်ႈၼမ် ၶိုၼ်းယွႆႈတႆႈယၢဝ်း ၶၢဝ်းယိုၼ်းလိုၼ်း တၢမ်ပၢၼ်ၵႂၢင်ႈ သႅင်ၼၢင်းမၢင်ဢိူၺ်း ပီႈတွႆႇၼိုင်ႈ ဢဝ်တူဝ်တၢၼ်ႇ တၢၼ်ႇၼိုင်ႈၼႃႈပၢၼ်ဝႃႈ။ ယၢမ်းမိူဝ်ႈလဵဝ်ၼႆႉ ၸၢႆးပီႈၸႃႇလၵ်းၼႆႉၵေႃႈ ၼၢင်းမႃးသၢင်ႈ ၵိတ်ႉၸႂ်ၵိတ်ႉၶေႃး ပီႈပေႃႈ တၼ်းလီတမ်းယဝ်ႉၼႆႉတမ်း။ ၶမ်းမႃးလႄႈ ဢေႃႈ ႁၢင်ႈလီလႅပ်ႈလဝ်ႈ ၼွင်ႉသၢဝ်မူၼ်ႈသိူဝ် ယုပ်ႈယေႃႈပျေႃႇ ၼုမ်ႇၼွၼ်း ဢိူဝ်ႈ ပီႈၼွင်ႉ တေႃႇပွႆးသဝၢႆးယဵၼ် သၢမ်ပၼ်ႁႃမၼ်းၼႃႇ ၶႅၼ်းၼႃႇ ပီႈၼႃႇၼေႃႈ။ ဝၢၼ်လႅင် ၸႂ်ပျေႃႇ ၸၢင်ႉၼႄး ၸၢင်ႉပွင် ၵႆႇသွင်ႇပၢႆၵၼ် ၸၢင်ႉဢုပ်ႇ ၸၢင်ႉလူမ်း ၽႂ်ဢမ်ႇၸူမ်းမိုတ်ႈ ၸၢင်ႉၸွပ်ႇ ၸၢင်ႉထၢမ် ၼၢင်းဢၢမ် ပေႃႈႁႆႈ ၸၢင်ႉထၢမ် ၸၢင်ႉၸွပ်ႇ သွပ်ႇလႆႈၶၢဝ်ႇငၢဝ်းလီ ၸၢင်ႉသွၵ်ႈ ၸၢင်ႉၺႃး သိုဝ်ႉမႃးၶၼ်ထုၵ်ႇ ၸၢင်ႉႁႃဢမ်ႇလိုဝ်ႈ သိုဝ်ႉလႆႈၼမ်ၼမ် ၸၢင်ႉယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇလၢႆသွင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ၶႅၼ်းတေႃႈထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဝေႇမုၼ်မဵဝ်းၼႆႉ ၽူႈလူၺ်ႈမျႃးၸႃႉ ၸိၼ်ႇၼႃႇတူႇၵူဝ်ၼႃႇ သီႇသဵင်ႈၶႃႈ ယႃႇယႃႇ လႃႇတႃႇၼီႇတလူႇပႃႇ တေလီပျေႃႇတွႃႇ မႃးဢူႈသူႇတႃႇ ၵူဝ်ၼႃႇမႃး သဵင်ႈမႄႈၼီႈဝႃႈလႃႈ ယိင်းၶူင်းတၢင်းလီ ၸႃႉၼီႈတလူႇပႃႇ ယိင်းၶိုၼ်ႈမႃးၵူႈထူၺ်ႈပႆၵႃႈထႃႈ လီၸူးတၢၼ်းတီႈယွတ်ႈတူၺ်းလူၵ်ႈသျႃး မွင်းမွင်းၼိုင်ႈတၵႃး သူပႃႇၼႄလႃႈ ၵူဝ်ၼႃႇမႃး သဵင်ႈမႄႈၼီႈဝႃႈလႃႈ ၼွင်ႉၺႃး သူမႄႈမွင်းလုၵ်ႈဝႃႈမႃးလႃႈ သဵင်ႈမႃး ဢၵူႈ ဝႃႈ။ မိူဝ်ႈဢၼ်ပီႈၸၢႆးႁဝ်း တေၶိုၼ်းမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်း တေႁွတ်ႈမႃး မွၼ်းမွၼ်းၼွင်ႉၼၢင်း ႁႂ်ႈငိၼ်းယဝ်ႉ ႁႂ်ႈမၼ်းပဵၼ်ပွၵ်ႈသုတ်းသေပိူၼ်ႈယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း တေၶိုၼ်းမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်း တေႁွတ်ႈမႃး တၢင်းၸူမ်းတၢင်းသိူဝ်း ယႃႇႁႂ်ႈမၼ်းႁၢႆ ႁႂ်ႈတၢင်းပဵၼ်ပီႈၸၢႆးၼွင်ႉၼၢင်း ၸွင်ႇၸၢႆးဢမ်ႇႁၵ်ႉၼၢင်းလႄႈ ပၢႆႈၵႂႃႇမိူင်းၵႆ သွၼ်လိၵ်ႈလၢႆးသေၶိုၼ်း ႁဵတ်းတႃႇဝၢၼ်ႈမိူင်း ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ ၵွပ်ႈၼႆ ၼွင်ႉၼၢင်း ႁပ်ႉဢူဝ်ႇၸႂ်ပီႈၸၢႆးလႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်ႇဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်ႇဢဝ်ႁဵတ်းပဵၼ်မွၵ်ႇမူ လမ်ႇတူဝ် ယွၼ်ႇဢဝ်ႁဵတ်းပဵၼ်လႅမ်ႇတဵၼ်း ပွင်ၶႅၼ်ပွင်မိုဝ်း ယေႃးမိုဝ်းၶိုဝ်းတၢင်ႇ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ်း ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ ၶႃႈဢေႃႈ တီႈယူႇၼႂ်း လႅမ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၵ်ႉၼပ်ႉ 16 ၸၢတ်ႈလွတ်ႈ ၸွႆႈမျႃႉၸွႆႈထွၵ်ႈ မျွၵ်ႈပၼ်ၸိူဝ်ႉၸၢတ်ႈ လႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်းၼွမ်းဝႆႈယဝ်ႉ။ ၶေႃႈသူပ်းသၢႆၵႂၢမ်း ၶေႃႈဢထိထၢၼ်ႇ သၼ်ႇတပထၼႃႇ ၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇသေလႄႈ ၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၵိုၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ တၢင်းလႅင်ႉ FM ႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်ႉ ယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း လႆႈၸူဝ်းၵၼ်သိုပ်ႇသၢၼ်တိုဝ်းၵမ် ၸူဝ်းၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်သေၵမ်းၶႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၽႂ်ၸပ်းတိၼ်တႆႈ ၼႃႈၶိင်းၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 28 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 4 လွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၸိူဝ်ႉၶိူဝ်းတႆးႁဝ်းၶႃႈ တေၸႃႉႁဵတ်းႁႅၵ်ႈ လွင်ႈလႂ်ၵေႃႈယဝ်ႉ ဝၼ်းဢွၼ်တၢင်းသုတ်း ၶိင်ႇၼႃႇလီႇၵွင်းမွင်းယၢမ်းဢွၼ်တၢင်းသုတ်း ၸိူဝ်ႉၶိူဝ်းတႆးႁဝ်းၶႃႈ ၼင်ႇႁိုဝ် ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ႁဝ်းတေလႆႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ တေလိူဝ်ၵိၼ်လိူဝ်ၸႂ်ႉ မီးၵိၼ်မီးၸႂ်ႉ လီသေဢွၼ်တွၼ်းသေၵဝ်ႇ။ ၶိူဝ်းတႆးႁဝ်းၶႃႈ လႄႇၵၼ်ၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ ၶိူဝ်းတႆးႁဝ်းၶႃႈ လႄႇၵၼ်တွင်ႈထၢမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈလိူၼ်လၢဝ် တီႈယူႇၼႂ်းၵၢင်ႁၢဝ် လွင်ႈယႃႇၸီႇဢုၸု လိၼ်ၼမ်ႉလူမ်းၾႆး ထၢတ်ႈတင်းသီႇ တႃႇတီႈတေတီႈၽဵဝ်ႈ ႁဵတ်းႁၢင်ႈသၢင်ႈပွင် လွင်ႈလႂ်ၵေႃႈယဝ်ႉ လႄႇၵၼ်ၼပ်ႉတွၵ်ႇ ၸွမ်းလိူၼ်လၢဝ်သေလႄႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း မိူၼ်ၼင်ႇတေပူၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးတေတင်ႈပူၵ်းတင်ႈ တၢင်းမၢၵ်ႈမီးၸီးပွႃးယေး ၶႂၢၵ်ႈတၢင်းမၢၵ်ႈမီးၸီးပွႃးယေး ဢူဝ်ႈ တေဢွၵ်ႇၵႂႃႇၵႃႉမိူင်းၵႆဝႃႈ သိုဝ်ႉပိတ်ႉၸေးၵႃႈၶၼ်တၢၼ်း ၽူဝ်းယႂ်ႇလူင်ဝႃႈ ၸႃႉၸိူဝ်းၼႆႉ တေလႆႈၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈၵၼ်ၶႃႈ။ ပၢႆပေႃး ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် 365 ဝၼ်း လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် လိူၼ်ၵမ် လိူၼ်သၢမ် တေႃႇပေႃးထိုင်လိူၼ် 12 ၶိူဝ်းတႆးႁဝ်းၶႃႈ ၵူႈလိူၼ်လိူၼ် ၵေႃႈတေလႆႈမီးဝၼ်းပႅတ်ႇ မွင်းလိူၼ် 8 ဝၼ်းလဵဝ် မွင်းလိူၼ် ၼိုင်ႈဝူင်ႈ ပႅတ်ႇ 2 ဝၼ်း ၵူၺ်းၼႃႇဝႃႈ ပေႃးပဵၼ်လိူၼ်သီႇၼင်ႇၼႆ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ပဵၼ်ဝၼ်းဢွၼ်တၢင်းသုတ်း ပေႃးပဵၼ်လိူၼ်သီႇ ၵူၺ်းၼႃႇ မိူဝ်ႈၼႆႉတႄႉ ဢလူဝ်ႇလူဝ်ႇ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ဝၼ်းမိူဝ်ႈၼႆႉတႄႉ တၢင်းတိမ်ႇလီၶိတ်းတူၵ်းသႂ်ႇ ယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၼမ်ႉ ဢူဝ်ႈ မိူဝ်ႈၼႆႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ၵူၺ်းၼႃႇဝႃႈ ဢူဝ်ႈ ပေႃးပဵၼ်လွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈဝၼ်းမိူဝ်ႈၼႆႉ တႃႇႁဝ်းတေလီသေဢွၼ်တွၼ်းသေၵဝ်ႇ ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းယဝ်ႉ ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ မိူဝ်ႈၼႆႉတေၸႃႉၽုၵ်ႇသွမ်ႈသူၼ်ယႃႈလႅင် တေၸႃႉတႅပ်း တေၸႃႉၵႅတ်း တေၸႃႉသွႆး ၵေႃႈၶႅမ်ႉလီၼႃႇ။ မိူဝ်ႈၼႆႉ ပၢႆပေႃးပဵၼ်ဝၼ်းႁွင်ႈပိုၼ်း တေၸႃႉၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ဝႃႈ တေၸႃႉတီႈႁႆႈတီႈသူၼ်ဝႃႈ ၵူၺ်းၼႃႇ ယႃႇပေၽဝ်ၼေႃႈ ပီႈၼွင်ႉႁဝ်းၶႃႈ မိူင်းတေမူဝ်း ႁဝ်းၵွင်ႈၵွင်ႈၵၼ်ဝႆႉ မိူဝ်းၼႃႈမၼ်းတေပဵၼ်ၽုၼ်ႇပဵၼ်ပုၺ်ပၼ်ႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ပၢႆပေႃး တႃႇတီႈတေၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်းၶႃႈဢေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ လုၵ်ႈလၢၼ်တေၵႂႃႇၽႄႈ ၵႂႃႇတွပ်ႇၵႂႃႇသွပ်ႇ ပဵၼ်ဢၵျူဝ်းယႃႉ တေၶၢႆႉႁူင်းႁဵၼ်းႁူင်းလိၵ်ႈ မီးလွင်ႈၶေႉလွင်ႈၶဵင်ႇ ႁဝ်းပဵၼ်ၽူႈယႂ်ႇၵူၼ်းလူင် မီးလွင်ႈၶေႉၶဵင်ႇ လွင်ႈၼႃႈၵၢၼ် လွင်ႈလႃႉၶႃႈၵႃႈၶၼ်တၢၼ်ႇၽူဝ်း တီႈႁဝ်းတေၵႂႃႇသွပ်ႇၵႂႃႇတွပ်ႇ ၶဝ်ႈၼႃႈၵၢၼ်တီႈၼၼ်ႈတီႈၼႆႈ ပုၵ်ႉၸေႃႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ သူးတွင်းတိူင်ႇၶႃႈ။ တႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယွႆႈ ဢႃႇယု ဢသၢၵ်ႈႁဝ်း သႂ်ႇတီႈလႅမ်ႈတဵၼ်း တႅမ်ႈတီႈဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းသေလႄႈ တႃႇႁဝ်းၵေႃႉလဵဝ် ၸုမ်ႇႁဝ်းယူဝ်းယူဝ်း ၼင်ႇႁိုဝ်ႁဝ်းၵႃႈတေလႆႈႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၺႃးၼႃႈၵၢၼ်တီႈလီ ပေႃႈလဵင်ႉတီႈလီလီ ၼင်ႇႁိုဝ်ႁဝ်းၶႃႈတေႁွမ်သိမ်းငိုၼ်းၶမ်း ပိတ်ႉၸေးၼမ်လိူင်ႇလႆႈ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈယုၵ်ႉယွင်ႈတၢင်းပဵၼ်ယူႇႁဝ်း မိူဝ်ႈပူၼ်ႉမႃး ႁႃတႃႇၵိၼ် တႃႇႁႃတႃႇဢိုပ်း တႃႇႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် မိူဝ်ႈလႂ်ၶူဝ်းလဵင်း ပေႃးဢမ်ႇလႆႈလႅၵ်ႈလႆႈလၢႆႈမိူၼ်ၼင်ႇပိူၼ်ႈ ပေႃးဢမ်ႇလႆႈၼုင်ႈၶူဝ်းလဵင်းမႂ်ႇမိူၼ်ၼင်ႇပိူၼ်ႈ ပေႃးဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ပေႃးဢမ်ႇလႆႈပွင်ၵၢၼ်လီၵွင်းမူးၵုသူဝ်ႇမိူၼ်ၼင်ႇပိူၼ်ႈ သူးတွင်းထိုင်ဝၼ်းမိူဝ်ႈၼႆႉၶႃႈ။ ၸေႇတၼႃႇၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းတၢင်းႁုင်ႈႁိူင်းပိူင်းသႂ် ၶမ်ႈၼႂ်ဢၼ်ဝႃႈၼၼ်ႉ ႁႂ်ႈမီးတၢင်းသဵတ်ႈၸႃႇတြႃးလႄႈ မဵတ်ႉတႃႇတြႃးယူႇလူၺ်ႈၵၼ် ၼင်ႇႁိုဝ်ပီႈၼွင်ႉတႆးတေၶိုၼ်ႈယႂ်ႇယဝ်ႉ မီးတၢင်းမၼ်ႈၵိုမ်း ဢမ်ႇလိုမ်းပၢၼ်ပဵၼ်ၵူၼ်းဝႃႈ မိူဝ်ႈတုၵ်ႉၶၼေႃႈ လႆႈတုၵ်ႉၶၸွမ်းၵၼ်ၼေႃႈ၊ မိူဝ်ႈမီးၵေႃႈ ႁႂ်ႈလႆႈႁူမ်ႈၸၢမ်ႇၼေႃႈ၊ တုၵ်ႉႁူမ်ႈၶီ မီးႁူမ်ႈၸၢမ်ႇၼင်ႇၵၼ်ၼေႃႈ။ ၸေႇတၼႃႇၶႂ်ႈလုၵ်ႈလၢၼ်ပီႈၼွင်ႉတႆး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶတ်းၸႂ်သူးတွင်းထိုင်ၵၼ်ၶႃႈ ဝၼ်းမိူဝ်ႈၼႆႉၼေႃႈ။ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၸပ်းမွၼ်ဢေႃႈ။ တႄႇၼႃႈႁိူၼ်းၵၼ်ၵေႃႈ လၢႆၵူပ်ႉလၢႆၵူႈၼေႃႈ၊ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ်ၶႃႈၼႃႈ။ မီးသင်ၵေႃႈ ၶျေႃႉယွမ်းတေႃႇၵၼ်။ ၽူဝ်ႁဵတ်းၵၢၼ်ႁိူဝ်ႉမႃး ဢူၼ်ႈဢူၼ်ႈဢွၼ်ႇဢွၼ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဢမ်ႇမီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ။ ႁဝ်းၵေႃႈ ၽူႈပဵၼ်မေးၵေႃႈ ယႃႇပေလိုမ်းၶႃႈ။ ႁႅင်းၸႂ်ၶွင်ပၢၼ်ပဵၼ်ၵူၼ်း မၼ်းၼႃႇလူဝ်ႇၵူႈၵေႃႉၵေႃႉ။ ဢမ်ႇဝႃႈၵူၼ်းၵေႃႉၼၼ်ႉ လဝ်းတၢၼ်ႇလႂ် လီတၢၼ်ႇလႂ် ပဵၼ်သြႃႇသမႃး ယႂ်ႇလူင်တၢၼ်ႇလႂ် ၶႅၼ်ႇလူင်လႅၼ်ႇတၢၼ်ႇလႂ် ဢဵၼ်ႁႅင်းတၢင်းၸႂ်ၼႆႉ လူဝ်ႇလူဝ်ႇ ပေႃးလႆႈပၼ်ႁႅင်းၸႂ်တေႃႇၵၼ်ယဝ်ႉ ၵူၼ်းႁဝ်း မၼ်းမီးသင်မႃးသေႃႇသူၼ်းတိုၵ်းသူၼ်းၸႂ်ယဝ်ႉ။ ၵူၼ်းၵေႃႉၼၼ်ႉ တေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တၢင်းၵႆႉမၼ်းတေၼမ်ၶိုၼ်ႈမႃးပဵၼ်ပၢၵ်ႇတူပ်ႉႁဵင်တူပ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းပဵၼ်ၽူဝ် ၵႂႃႇႁဵတ်းၵၢၼ်ႁဵတ်းငၢၼ်းႁိူဝ်ႉမႃး ၵၢင်ၶမ်ႈမႃး ၶိတ်းၵူၼ်းၶိတ်းႁဝ် မဝ်းလဝ်ႈၵၢၼ်းၶဝ်ႈႁိူၼ်းမႃး တေဢဝ်ဢဵၼ်ႁႅင်းတီႈလႂ်မႃးလႃႇ။ ဢမ်ႇဢဝ်ငိုၼ်းဢဝ်တွင်း ဢမ်ႇဢဝ်ငိုၼ်းဢဝ်ၶမ်းၶဝ်ႈႁိူၼ်းၼေႃႈ။ ႁဝ်းၽူႈပဵၼ်မေးၵေႃႈ ဢုပ်ႇဢူဝ်းတိူင်ႇပၢင်ႇၵၼ်လီလီ။ ၽူဝ်ႁဵတ်းမႃးႁႃလႆႈ ၵေႃႉတီႈပဵၼ်မေးၵေႃႈ လူဝ်ႇမေႃၶိုင်ပွင် တင်းၽူဝ်တင်းမေး ၸွႆႈၵၼ်ႁဵတ်းဢၢင်ႈသၢင်ႈပွင် လွင်ႈၼႃႈၵၢၼ်မႃးၵေႃႈ လူဝ်ႇမေႃၶိုင်ပွင် ႁဝ်းလုၵ်ႈၵေႃႉပေႃႈၵေႃႉမေး မၢင်ၵေႃႉယူႇပွတ်းႁွင်ႇ မၢင်ၵေႃႉယူႇပွတ်းၸၢၼ်း မၢင်ၵေႃႉယူႇပွတ်းလဵဝ် ဝၢၼ်ႈလဵဝ်ၵၼ် မိူင်းလဵဝ်ၵၼ်သေတႃႉၼႆၵေႃႈ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် ယႃႇပေၸႂ်လမ်ၸႂ်ပိတ်းၸႂ်ပွတ်း ႁဵတ်းၶီႈတွၵ်ႇၶီႈတမ်ႇ ႁဵတ်းတႃႉၵၼ် ဢမ်ႇပဵၼ်ပုၼ်ႈၽွၼ်းလီ ၵမ်းၵေႃႈမၢၵ်ႇတႅၵ်ႇလူင်းၼႂ်းႁိူၼ်းၼေႃႈ။ ပေႃးၸိူင်ႉၼင်ႇၼၼ် ဢီႈသင်ၵေႃႈ ၶႂၢင်ႉၽႃႈတေႃႇၵၼ်ၶႃႈ။ မၢင်ၵေႃႉ တႃႇတူဝ်ၸဝ်ႈၵဝ်ႇၵေႃႉလဵဝ် ငိုၼ်းၶမ်းတူဝ်ၸဝ်ႈၵဝ်ႇ ဢမ်ႇၶႂ်ႈၸႂ်ႉ တေၵႂႃႇၵိၼ်ၸွမ်းမေး၊ မေးဢမ်ႇၶႂ်ႈၸႂ်ႉငိုၼ်းၶမ်း တေၵိၼ်ၸွမ်းၽူဝ်မဵဝ်းလဵဝ် ၵေႃႈဢမ်ႇၸႂ်ႈ။ ပေႃးတႄႇၼႃႈႁိူၼ်းဢၼ်ဝႃႈၼၼ်ႉ တေလႆႈမီးတၢင်းသိုဝ်ႈယူဝ်းတေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈလွင်ႈၼႃႈၵၢၼ် ဢမ်ႇဝႃႈလွင်ႈၼႃႈႁိူၼ်း ဢမ်ႇဝႃႈလွင်ႈတီႈႁဝ်းတေၸႂ်ႉတေၸၢႆႇႁင်ၵေႃႈယဝ်ႉ ပေႃးသိူင်ႇသိူင်ႇသိမ်းသိမ်းတေႃႇၵၼ် ယူႇၸွမ်းၵၼ်ဢမ်ႇႁိုင်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၶႂ်ႈပီႈၼွင်ႉတႆးႁဝ်း လႆႈပဵၼ်ႁၢင်ႉပဵၼ်မၢႆႈ ဢမ်ႇၶႂ်ႈတႅၵ်ႇယၢႆႈၵၼ်ၶႃႈ။ ၵေႃႇတင်ႈၼႃႈႁိူၼ်းၶိုၼ်ႈမႃးၵေႃႈ ႁႂ်ႈပဵၼ်ႁိူၼ်းပဵၼ်ယေး ႁႂ်ႈလႆႈပဵၼ်ၶိင်းသထေး ၶိင်းသထေး ၼၢႆးသထေး မီးပီႈၸေးၵၼ် ၼမ်လိူင်ႇတွၼ်းၵႂႃႇၼႃႈၼေႃႈ။ ႁၵ်ႉၵၼ်ပႅင်းၵၼ် မဵတ်ႉတႃႇ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇတေႃႇၵၼ်။ ဢၼ်လႂ်ယၢမ်ႈဢၵျၢင်ႉယွၵ်ႇ မိူဝ်ႈႁဝ်းပဵၼ်မၢဝ်ႇပဵၼ်သၢဝ် မိူဝ်ႈႁဝ်းယၢမ်ႈလႆႈလူႉလႆႈသုမ်း ၶဝ်ႈပၢင်တေႃႇပၢင်လွင်းဝႃႈ လႄႇၵၢင်ၶမ်ႈၵၢင်ၶိုၼ်းဝႃႈ ၵိၼ်သုရႃႇပီႇယႃႇၼမ်ႉမဝ်း ဢမ်ႇႁူႉႁူဝ်ႁူႉႁၢင်ဝႃႈ ႁဵတ်းၵႃႈဝႃႈၵႃႈပဵၼ် ၵႂႃႇၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ်ဝႃႈ ၸႃႉၸိူဝ်းၼႆႉ ပေႃးႁဝ်းမီးၼႃႈႁိူၼ်းမႃးယဝ်ႉၵေႃႈ တၢၼ်ႇလီငိူင်ႉဝေႇၵေႃႈငိူင်ႉဝေႇ ငိူင်ႉဝေႇၽႂ်လႂ်တေလႆႈလီ ၵေႃႈတူဝ်ႁဝ်းၼၼ်ႉၼႃႇ တူဝ်ၵေႃႉတီႈငိူင်ႉဝေႇလႆႈၼၼ်ႉၼႃႇ။ ၵူၺ်းၼႃႇ ပေႃးၶႂ်ႈတုၵ်ႉၶ ယၢပ်ႇၵိၼ်း ယၢပ်ႇၽိုတ်ႇ ၽၢၼ်ပီႈၽၢၼ်ၼွင်ႉ ၽၢၼ်ၸိူဝ်ႉၽၢၼ်ၶိူဝ်း ၽၢၼ်ႁိူၼ်းၽၢၼ်ယေး ၽၢၼ်ပီႈၸေး ၵေႃႈမိူၵ်ႈလိူင်ႇၼင်ႇၼၼ်ၵေႃႈ တၵ်းတေလႆႈၽၢၼ်ဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတၢင်းလႂ်မီးငိုၼ်းၶမ်း ၽႂ်မႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉလူး ပီႈၼွင်ႉႁဝ်းၶႃႈ။ တူၺ်းဢဝ်လႄႈ ငိုၼ်းၶမ်းဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ပၼ်ဢဵၼ်ပၼ်ႁႅင်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၶႃႈ။ ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ဢမ်ႇဝႃႈပဵၼ်ႁၢင်ႉပဵၼ်မၢႆႈ တီႈလႆႈတီႈၼႃႈႁိူၼ်းၸွမ်းၵၼ်မိူဝ်ႈၼႆႉၼေႃႈ။ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ၵူႈၵႆႇတႆႈ ၸုမ်ႇလဵဝ်ၵၼ်ၼေႃႈ ၼင်ႇႁိုဝ်တေပဵၼ်ၵူပ်ႉပဵၼ်ၵူႈၵႂႃႇၼႃႈ။ ပၢႆပေႃး မိူဝ်ႈၼႆႉပဵၼ်ဝၼ်းဢမရိတ်ႉသၸုၵ်ႉ ထႅင်ႈတီႈၸႃႉၵႃႉၶၢႆၶူဝ်းၵုၼ်ႇဝႃႈ ၵပ်းသိုပ်ႇၽူႈယႂ်ႇၵူၼ်းလူင်ဝႃႈ ၸႃႉၸိူဝ်းၼႆႉ ပိူၼ်ႈတေမဵတ်ႉတႃႇဢီးလူၶႃႈ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ဝၼ်းၸေႇယႃႉ လွင်ႈၸုၵ်ႈလွင်ႈလၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇဢဝ်ၶႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸုၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ်ႈၽၼ်း ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ပိူၼ်ႈမီးႁိူၼ်း ႁႂ်ႈမီးႁိူၼ်း၊ ပိူၼ်ႈမီးလူတ်ႉလႃးၵႃးၶီႇ ႁႂ်ႈမီးလူတ်ႉလႃးၵႃးၶီႇ၊ ပိူၼ်ႈမီးၶမ်းပဵၼ်ၵျၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ႁဝ်းထႅင်ႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈ။ သူးတွင်းတိူင်ႇမိူဝ်ႈၼႆႉၼေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ၊ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ လႆႈသိုဝ်ႉလူတ်ႉလႃးၵႃးၶီႇ ဝၼ်းမိူဝ်ႈၼႆႉၼေႃႈ ပၢင်းဢဝ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ၵူဝ်ႇၵၢႆႇဝႆႉၼႂ်းလူတ်ႉလႃးၵႃးၶီႇပႃး ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ပၢင်းဢဝ် မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၵူဝ်ႇၵၢႆႇၼႂ်းလူတ်ႉလႃးၵႃးၶီႇပႃး ပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ၊ ဝဵင်းၵဵင်းမႆႇ ၵူၼ်းၼမ်ၵိုၼ်းတၢၼ်ႇလႂ် ဢိပ်ႇတၢၼ်ႇလႂ် တေၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းလႄႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ၽူႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် လႄႈ လႆႈပၢတ်ႇလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်ႇၵၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ တၢင်းႁဵတ်းဢၢင်ႈသၢင်ႈပွင် တၢင်းၵႅမ်ႇမႃႇၶတ်းၸႂ်ႁဝ်း တီႈႁဝ်းႁဵတ်းမႃးႁႃလႆႈ ဢၼ်ဝႃႈၼၼ်ႉ ႁဝ်းၶိုၼ်ႈယႂ်ႇယဝ်ႉ တေမီးတၢင်းမၼ်ႈၵိုမ်း။ ႁဝ်းၶႃႈတေဢမ်ႇလႆႈၶိုၼ်းမႃးတုၵ်ႉၶယၢပ်ႇၵိၼ်းၼႆၵေႃႈ ဢမ်ႇမီးၽႂ်တႃႇတီႈတေမႃး ႁုပ်ႈသိမ်းဢဝ်ငိုၼ်းၶမ်းပိတ်ႉၸေးႁဝ်းၶိုၼ်း ၵွပ်ႈပိူဝ်ႈဝႃႈ သၢႆမႁႃႇမဵတ်ႉတႃႇယႂ်ႇလူင် မီးတၢင်းမဵတ်ႉတႃႇဢီးလူတေႃႇၵၼ် ၸဵမ်မၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵွပ်ႈဢီႈသင် ႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး ပႃႇဢႃႇၵႃႇမူႇသု ပႃႇၼႃႇတိပႃႇတႃႇ ႁဝ်းဢမ်ႇလႆႈၵႂႃႇႁႅမ်ၵႂႃႇငႅၼ်း ဢဝ်ၶွင်ၽႂ်မႃးလူးၼေႃႈ။ မွင်ၵေႃႉၸိူဝ်းၸမ်ႉ ပိူၼ်ႈႁၼ်တၢင်းႁိူဝ်ႈႁိူင်းပိူင်းသႂ် လွင်ႈၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ၸွင်ႇႁၼ်ၶႃႈ။ ၶႂ်ႈလႆႈၶွင်ပိူၼ်ႈ ၵႂႃႇႁႅမ်ၵႂႃႇငႅၼ်းႁင်းပိူၼ်ႈ ၵႂႃႇၸီႉၵႂႃႇၸူၼ် ၵႂႃႇမၢပ်ႇၵႂႃႇမႂ်တၢင်ႇႁိူၼ်း ပူႇၵႄႇပူႇၵၢင်ႉၶိုၼ်ႈလုမ်း ၼင်ႇႁိုဝ်တေလႆႈပိတ်ႉၸေးၶွင်ပိူၼ်ႈၼၼ်ႉမႃး။ ၼၼ်ႉၵွပ်ႈပိူဝ်ႈဝႃႈ ၽိတ်းပိူင်ႁိူင်းၵိူင်းၼႂ်းၶေႃႈ ပႃႇၼႃႇတိပႃႇတႃႇၼႆႉယဝ်ႉ။ ႁဵတ်းဢၼ်ႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈလႆႈလူႉႁၢႆတၢႆပႅတ်ႈၵၼ် ႁႂ်ႈပိူၼ်ႈလႆႈသဵင်ႈဢသၢၵ်ႈသၢႆၸႂ် ၸွင်ႇႁၼ်ၶႃႈၼေႃႈ။ ဢတိၼ်ႇၼႃႇတႃႇၼႃႇ ၵႂႃႇလၵ်ႉဢဝ်ၶူဝ်းလဵင်းပိူၼ်ႈဝႃႈ ငိတ်ႈမၢပ်ႇမႂ်ဢဝ်ၵေႃႉတီႈပိူၼ်ႈမီးဢဵၼ်ႁႅင်းဢူၼ်ႈဢွၼ်ႇသေႁဝ်းဝႃႈ ၼႆႉၵေႃႈၽိတ်းၶေႃႈဢတိၼ်ႇၼႃႇတႃႇၼႃႇလူး။ ၶေႃႈၵႃႇမေႇသုမိတ်ႉသႃႇ ၽူဝ်ဢမ်ႇယူႇႁိူၼ်း မေးဢမ်ႇယူႇႁိူၼ်း ၵႂႃႇလၵ်ႉၵူတ်ႉၽူဝ်ၵူတ်ႉဢဝ်မေးပိူၼ်ႈ ၼင်ႇႁိုဝ်တေလႆႈပိတ်ႉၸေးၶွင်ပိူၼ်ႈမႃး ၵဝ်လဝ်ႈလူး ၵဝ်ႁၢင်ႈလီလူး ၵႂႃႇၵဝ်းပိူၼ်ႈ ၼင်ႇႁိုဝ်ၼႃႈႁိူၼ်းပိူၼ်ႈတေတႅၵ်ႇယၢႆႈ ၼၼ်ႉၵွပ်ႈပိူဝ်ႈဝႃႈ ၵမ်းလိုၼ်းသုတ်း ဝူတ်ႈၵၢမ်ႇၸႃႉၸိူဝ်းၼႆႉၵေႃႈ တေမႃးၸွမ်းတၼ်းၶိုၼ်းၶႃႈ။ ယဝ်ႉၵေႃႈ ၶေႃႈမုသႃႇဝႃႇတ လွင်ႈဝႃႇၸႃႇၼမ်ႉၵႂၢမ်းၵူၼ်းၼႆႉ ပီႈၼွင်ႉႁဝ်းၶႃႈ တေသေႃႉသူၼ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈၵၼ်ၼႄႇ ႁႂ်ႈပိူၼ်ႈႁၵ်ႉၵၼ်ပႅင်းၼႄႇ ႁႂ်ႈပိူၼ်ႈႁၵ်ႉၵၼ်ပႅင်းၵၼ်ၼႄႇ ႁႂ်ႈပိူၼ်ႈၶိုၼ်ႈယႂ်ႇမၢၵ်ႈမီးၼႄႇ ၶေႃႈမုသႃႇဝႃႇတၼႆႉ မွင်ၵေႃႉ တီႈပိူၼ်ႈပဵၼ်သထေးၸူဝ်ႈၽႃႉမႅပ်ႈၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈ ဢမ်ႇႁၼ်တၢင်းဢယေးယႂ်ႇ လွင်ႈပိၼ်ႇၸသီႇလႁႃႈပႃး ၵူၺ်းၼႃႇ သၢႆႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး မုသႃႇဝႃႇတၵေႃႈ တေဢုပ်ႇတေလၢတ်ႈ တေၽိုၼ်တေၽၢဝ်ႇတေၽႄႈ တေသေႃႉသူၼ်းၵႂႃႇတၢင်းလႂ်ၵေႃႈ ႁႂ်ႈမၼ်းၸႅတ်ႈၸႅင်ႈ တၢင်းလႅင်းပၢင်ႇ ဢေႃးဝႃႇတ ပုတ်ႉထၵေႃးတမၽြႃး ႁႂ်ႈထွင်ႇပိူင်ၺႃးပၼ် ၽူႈလႆႈထွမ်ႇယိၼ်းလူတူၺ်းၸွမ်းၵၼ် ၵူႈမိူဝ်ႈၵူႈဝၼ်းၼၼ်ႉ ႁႂ်ႈၸႅတ်ႈၸႅင်ႈလႅင်းပၢင်ႇ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ဝႃႇၸႃႇၼမ်ႉၵႂၢမ်းၵူၼ်းၵေႃႈ ဢယေးယႂ်ႇၼႃႇလူး။ မိူဝ်ႈႁဝ်းဢမ်ႇပႆႇဢုပ်ႇ မိူဝ်ႈႁဝ်းဢမ်ႇပႆႇလၢတ်ႈ ႁဝ်းတိုၵ်ႉပဵၼ်ၶုၼ်မၼ်းယူႇဢႃႈ ၼမ်ႉၵႂၢမ်းၵူၼ်းၼႆႉ။ ပေႃးမၼ်းဢုပ်ႇလၢတ်ႈလၼ်ႇဢွၵ်ႇသူပ်းႁဝ်းၵႂႃႇယဝ်ႉ ၵမ်းလိုၼ်းသုတ်း မၼ်းၶိုၼ်းပဵၼ်ၶုၼ်ႁဝ်း။ မွင်ၵေႃႉလႆႈတၢႆၵွပ်ႈပိူဝ်ႈသူပ်း ၸွင်ႇႁၼ်ၶႃႈ။ မွင်ၵေႃႉလႆႈလူႉလႆႈသုမ်းၵွပ်ႈပိူဝ်ႈသူပ်း ၼမ်ႉၵႂၢမ်းတၢင်းလၢတ်ႈၼႃႇ ပီႈၼွင်ႉႁဝ်းၶႃႈ။ ပၢႆပေႃးၶေႃႈ သုရမေႇရယ ၸွင်ႇႁၼ်ၶႃႈၼေႃႈ။ ယႃႉတဝ်ႈၵဝ်းၵၼ် မၢပ်ႇမႂ်ဢဝ်ၵၼ် ပႅတ်ႉလႅၼ်ၵၼ် တႃႇတီႈတေပႃးၵၼ်ၵႂႃႇၵိၼ်သုရႃႇ ပီႇယႃႇ ၼမ်ႉမဝ်း သီႇလိၵ်ႈမေႃႇယႃႇ ၵမ်းလိုၼ်းသုတ်း ငိတ်ႈဢဝ်ၶွင်ၵၼ် လၵ်ႉဢဝ်ၶူဝ်းလဵင်းၵၼ် မၢပ်ႇမႂ်ဢဝ်ၵၼ် ၵမ်းလိုၼ်းသုတ်းမႃး တင်းၽူႈၵိၼ်လႄႈၽူႈႁဵတ်း ၵေႃႈပဵၼ်ဢၼ်ၸပ်းယေႃးၵႃႇ ၶၢၼ်ၸႂ်ၵၼ် ၼႂ်းပၢၼ်ၵူၼ်း။ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇလီဢၢႆတေႃႇ ၶေႃႈပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရမေႇရယ။ ပၢႆပေႃးမွင်ၵေႃႉ ယူႇၼိူဝ်မၢႆမီႈဝၢၼ်ႈမိူင်းထႅင်ႈ မၢႆမီႈဝၢၼ်ႈမိူင်း မၼ်းၽိတ်းပိူင်ႁိူင်းၵိူင်းၼင်ႇႁိုဝ် ဢမ်ႇဢဝ်ၸႂ်သႂ်ႇ မၢပ်ႇလႆႈမၢပ်ႇ မႂ်လႆႈမႂ် ၵႂႃႇၺႃးသြႃႇတီႈပိူၼ်ႈထႅင်ႈသၢႆၼိုင်ႈ ႁဵတ်းဢဝ်ပိူၼ်ႈႁႂ်ႈလႆႈ ႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈၵၼ် ၸႃႉၸိူဝ်းၼႆႉလူး။ ၵူၺ်းၼႃႇဝႃႈ သၢႆႁဝ်းၶႃႈ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် မၵ်းမၼ်ႈမၼ်ႈၵိုမ်းယူႇၼႂ်း ပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး တေဢမ်ႇလႆႈၽိတ်းမၢႆမီႈဝၢၼ်ႈမိူင်း တၢင်းႁိူဝ်ႈႁိူင်းပိူင်းသႂ် တီႈႁဝ်းလႆႈႁူပ်ႉထူပ်းထိုၵ်ႇၺႃး ၵျူဝ်းၸႃးႁဵတ်းမႃးႁႃလႆႈ ၵေႃႈတေဢမ်ႇမီးၽႂ်ၶိုၼ်းမႃးႁုပ်ႈသိမ်းဢဝ်လႆႈ။ မိူၼ်ၼင်ႇပီႈၼွင်ႉတႆးႁဝ်း ၶိုၼ်ႈႁိူၼ်းမႂ်ႇၵၼ် ပုၵ်းႁိူၼ်းမႂ်ႇၵၼ် လႆႈသိုဝ်ႉတီႈလိၼ်တီႈႁိူၼ်းတီႈယေးၵၼ် ၼႂ်းၽွင်းယၢမ်းလိူၼ်သီႇ။ ပဵၼ်ဢၼ်ၸူမ်းသိူဝ်းၸွမ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမွင်ၵေႃႉၼႆႉ ပိူၼ်ႈမႃးပုၵ်းၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင်ၼႆႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈၼေႃႈ။ ဝဵင်းၵဵင်းမႆႇၼႆႉၶႃႈ ပုၵ်းၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈ တီႈမီးလေႃႉမႃႉၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပုၵ်းၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းၶွင်ပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းတႂ်ႈတၢင်းၸၢၼ်း ၵျွင်းပႃႇလႅတ်ႇၼၼ်ႉၶႃႈ။ ပေႃးၵႂႃႇထိုင်ႁိမ်းႁွမ်းၵျွင်းပႃႇလႅတ်ႇၵေႃႈ တွင်ႈထၢမ်ဝႃႈ ႁိူၼ်းပေႃႈၼွႆႉပၼ် ပိူၼ်ႈယူႇတၢင်းလႂ်ၶႃႈ။ ပေႃးၺႃးယဝ်ႉၵေႃႈ ၵႂႃႇပုၵ်းၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႈ ပုၵ်းၸေႃႇလႆႈတီႈႁွတ်ႈၶႃႈ တီႈတူင်ႇဝဵင်းၸႄႈဝဵင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပေႃႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈၸႅမ်ႇ ၵႂႃႇပုၵ်းၸေႃႇတီႈမႄႈၸႅမ်ႇၶႃႈ။ ပီႈၼွင်ႉမႄႈၼႃးၸွၼ်း မႄႈမႃးလႆး ၸႃႉၸိူဝ်းၼႆႉၼေႃႈ ပုၵ်းၸေႃႇတီႈမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင် လႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈ လႆႈၸိူဝ်းႁေပျႃး ပုၵ်းၸေႃႇတႆႈတဵၼ်းမႃး လႆႈ 4 ပီပၢႆ ပေႃးၸေးလေး မိူဝ်ႈလဵဝ်ၶႂ်ႈလႆႈႁိူၼ်းၶႃႈ။ ၸူမ်းဢေႃႈ ၸူမ်းဢေႃႈၼေႃႈ။ ၽူဝ်လႄႈမေး မေးလႄႈၽူဝ် ႁၵ်ႉၵၼ်ပႅင်းၵၼ် မၼ်းၼိုင်ႈၼႆ မိူၼ်ၼင်ႇၼႆဢႃႈ။ ပီႈၼွင်ႉႁဝ်းၵေႃႈ မိူၼ်ၼင်ႇငဝ်းမႆႉယႂ်ႇ တီႈမၼ်းမီးဝႆႉ မၼ်းၵေႃႈပၼ်တၢင်းႁူမ်ႇငဝ်းၵတ်းယဵၼ်ၶႃႈ။ ၵူၺ်းၼႃႇဝႃႈ ပေႃးၼႂ်းႁိူၼ်းၵျၢမ်းၵၼ်ယူႇတႃႇသေႇ ၽူဝ်ဢမ်ႇသိုဝ်ႈယူဝ်းတေႃႇမေး မေးဢမ်ႇသိုဝ်ႈယူဝ်းတေႃႇၽူဝ် လီၵူဝ်ၼႃႇၶႃႈ။ တႃႇတီႈတေပဵၼ်ႁိူၼ်းပဵၼ်ယေး မၼ်းငၢႆႈငၢႆႈ ႁဵတ်းၶီႈတွၵ်ႇၶီႈတမ်ၵၼ် ၵႂႃႇၵႂႃႇမႃးမႃး ၵမ်းလိုၼ်းသုတ်းမႃး လုၵ်ႈလၢင်းၵေႃႈ ဢမ်ႇၶႂ်ႈယူႇၸမ်ဢေႃႈ။ ၵူၺ်းၼႃႇ မိူဝ်ႈလဵဝ် ပိူၼ်ႈႁၼ်တၢင်း ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၶဵဝ်ႈၸႃးယဝ်ႉ ၵႃးၵေႃႈလႆႈသိုဝ်ႉယဝ်ႉ မိူဝ်ႈလဵဝ်ၵေႃႈ တေသိုဝ်ႉတီႈလိၼ်ထႅင်ႈလိူၼ်ႁူၵ်း ၸူမ်းၼႃႇ ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင် မိူဝ်ႈလဵဝ် ပိူၼ်ႈၵႂႃႇပုၵ်းၸေႃႇၵၼ်တီႈ ဝၢၼ်ႈၵျေႃႇလေး တီႈႁိူၼ်းပေႃႈလဵင်ႉတွင်းၶႃႈ။ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉတီႈၼၼ်ႈၵႂႃႇ တေၵႂႃႇၺႃးတၢင်းၽႄတီႈၵျေႃႇလေး ပူၼ်ႉတၢင်းၽႄတီႈၵျေႃႇလေးၵႂႃႇထႅင်ႈဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်းၸေႃႇတီႈၼၼ်ႈ။ ၸႆးပၵၢၼ် မိူင်းၽၢင် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ၸေႉၸုင်ႇယဝ်ႉၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၵႃႈ မိူင်းငၢႆး ၼႃးဝၢႆ မိူင်းၼႃး မႃးတီႈမိူင်းငၢႆးၼေႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ တီႈၼၼ်ႈတီႈလဵဝ်ၵူၺ်းၶႃႈၼႃႈ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး။ လုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းဢေႃႈ။ လုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ။ ပေႃးယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်းၸေႃႇၵူဝ်းၵႂၢႆႇလႆႈတီႈလဵဝ်ၼေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇပႃးမီးယဝ်ႉၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ။ ပဵင်းလူင်လၵ်းတႅင်ႇ ပုၵ်းၸေႃႇၵူဝ်းၵႂၢႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႉ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ၶႃႈႁဝ်းပဵၼ်ၵူၼ်းၵျႃႇသပတေး ဝၼ်းၽတ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ပေႃးၸေးလေး လိူၼ်သီႇလွင်ႈ တေဢဝ်သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ထႅင်ႈ တေလဵင်ႉၸဝ်ႈတီႈၸဝ်ႈတၢင်းလႆႈၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် မႄႈထဝ်ႈၶႃႈ တုၵ်းယွၼ်းမႃး ၼမ်ႉၵႂၢမ်း ထွမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇတႃႇသေႇ။ ၼမ်ႉၵႂၢမ်းၸၢႆးသၢႆမၢဝ်း ၽူႈပဵၼ်ဢမတႃႇ ၶိူဝ်းတႆး တၢင်းတႅမ်ႈတၢင်းႁွင်ႉ မိူဝ်ႈၼွင်ႉဢမ်ႇမီးၸမ် သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၵဝ်ႇ။ မွင်းဝၼ်းႁဝ်းတေၶိုၼ်းႁူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼေႃႈ။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထၢင်ႇၽတ်ႉပဝ်ႇဢဝ် မႆႈတၢင်းလွင်ႈလႄႈ ဢၼ်တႃမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်းလႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ် ၵေႃႉလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸၢႆးၼၢင်းၼွႆႉ။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇသေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ မွင်းဝၼ်းႁဝ်းတေၶိုၼ်းႁူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼေႃႈ။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထၢင်ႇပတ်ႉပဝ်ႇဢဝ် မႆႈတၢင်းလွင်ႈလႄႈ ဢမ်ႇၵႃးမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်းလႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ် ၵေႃႉလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸၢႆးၼၢင်းၼွႆႉ။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇတေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ ၸုမ်းတႄႇ တႄႉၶႃႈ။ ၶွပ်ႈၶုၼ်းမုၼ်တၢင်း ပေႃႈထဝ်ႈမႄႈထဝ်ႈ ယႂ်ႇယႂ်ႇၼမ်ၼမ်ၶႃႈ။ သြႃႇၸဝ်ႈတၢင်းမႄႈႁွင်ႈ သွၼ်ပႃးပီႈၼွင်ႉ တီႈၵဵဝ်ႇၸႃႉထွမ်ႇငိၼ်း ၸႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉဝဵင်းၵဵင်းႁၢႆး ပီႈၼွင်ႉမႄႈဢၢႆႈတႃႈတွၼ်း ပုၼ်ႈၽွၼ်းပီႈၼွင်ႉၵဵင်းလၢဝ် မၢဝ်ႇသၢဝ်ၵဵင်းမႆႇ ပိူၼ်ႈၵေႃႈၶတ်းၸႂ် သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်းဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်းၶႃႈဢေႃႈၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၶွင်မီးၵႃႇထႃႇ မီးဢၸရိယႃႇ လႆႈၸုၵ်းမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ။ ၵႃႇထႃႇမီးတၢင်းတူဝ်တႅမ်ႈ မီးတၢင်းတူဝ်ၸုၵ်းတူဝ်မုၼ်း ဢမ်ႇၸႂ်ႈလႆႈဝႃႈ ၽႂ်လႂ်လႃႈလီ ႁဵတ်းဢွၵ်ႇမႃးပဵၼ်ၶွင်ၵႃႉၶၢႆၶူဝ်းၵုၼ်ႇ မိူၼ်ၼင်ႇၽၵ်းယိူဝ်ႈၼၢင်းၶဵဝ် မိူၼ်ၼင်ႇယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်း ဝိုတ်ႉဝိုဝ်ႈ ပိုဝ်ႉလဵၼ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၼႂ်းသၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ လီၼပ်ႉယမ်ၵူဝ်းၵႂၢႆႇၼႃႈ ၵႂၢင်ႈယႂ်ႇတၢၼ်ႇလႂ် မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇလႄး ၶၢႆၸွမ်းၵဵဝ်ႇၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁူၺ်ႈၶႆႉ သၼ်ၵွင် မႄႈၸၼ်ၸႃႉ ၸိူဝ်းၼႆႉ ပုၵ်ႈၸေႃႇတီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇၵေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽီမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉၵဵင်းႁၢႆး တေသိုဝ်ႉလူတ်ႉလႃးၵႃးၶီႇ ဝၼ်းမိူဝ်ႈၼႆႉၵေႃႈ ဢွၵ်ႇၵၼ်တင်းၼမ်ၼေႃႈ။ မီးဝၼ်းသွၵ်ႉၵျႃႉထႅင်ႈၶႃႈ ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 29 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 လႄႈ တၼင်းလႃႇ ဝၼ်းၸၼ်တီႈ 1 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ၶႅမ်ႉလီၼႃႇၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ လွင်ႈၶိူင်ႈၸၢၵ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈလဵၼ်ႇႁႃႈၸၵ်းသၢၼ် လုၵ်ႉတၢင်းတူၵ်းဝဵင်းၵဵင်းႁၢႆး လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ၵႂႃႇယွမ်းႁူပ်ႉထူပ်းထိုၵ်းၺႃး ၼင်ႇသၼ်ႇတႃႉၵၢင်ၸႂ် တီႈၵဵဝ်ႇၸႃးၶႂ်ႈပုၵ်ႈၸေႃႇၵူဝ်းၵႂၢႆႇ ၵေႃႈၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇဝႃႈ ၶႂ်ႈၵူဝ်းၵႂၢႆႇႁင် ဢမ်ႇၼၼ် တေပွင်လႅင်းတီႈ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈလႆႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၼွၵ်ႈဝဵင်းၵဵင်းႁၢႆး ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ ႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပီႇၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၵဵင်းႁၢႆး။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ႁဝ်းပဵၼ်ၽူႈဝၼ်းၵျႃႇသပတေး ဝၼ်းၽတ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးႁဝ်းပဵၼ်ၵူၼ်းၵျႃႇသပတေး ဝၼ်းၽတ်း။ ၵူၺ်းၼႃႇဝႃႈ လွင်ႈသီ လူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၶူဝ်းၼုင်ႈၶူဝ်းဝႆႁဝ်း ထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းပီႇၸေး ၵူၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေႁွမ်ပွင်းလႆႈၼမ်လိူင်ႇ လႄႇၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်းသွင်ႇလၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉဢေႃႈ။ မီးမၢႆၽူင်း ထွႆႇသၢႆမၢႆၽူင်း ႁႃၵၼ်ၶိၼ်းၵၼ်ဢဝ်ၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ယူႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 29 ၼႂ်းလိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်သီႇလွင်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ဝၼ်းမူၼ်ႈဝၼ်းပျေႃႇ ဝၼ်းသိူဝ်းဝၼ်းယုမ်ႉဝၼ်းၶူဝ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ် တိုၵ်ႉပဵၼ်ပီပၢင်တၢႆးယူႇဢေႃႈ။ ၸိူဝ်ႉၸၢတ်ႈၵိူတ်ႇ ပီပၢင်တၢႆးၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီႁဵတ်းၶႃႈ။ ၵွပ်ႈပိူဝ်ႈ ယုၵ်ႉၶီႈတူၵ်းသႂ်ႇၼင်ႈပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉပႃး ၵမ်းတေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇလီႁဵတ်းၼေႃႈ။ ဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတႄႇၸႃႉတႅပ်းမႆႉ တႃႇတီႈတေႁဵတ်းႁိူၼ်းၶႃႈ။ တေသိုဝ်ႉမႆႉဝႆႉ ဢမ်ႇလီႁဵတ်းၶႃႈ။ ၽီၵိၼ်မႃႉဢေႃႈ ဢမ်ႇလီတႄႇၸႃႉ သိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ တေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် တေမႃးတႆႈဢဝ်ၸူၵ်ႈဢဝ်လၢပ်ႈ ပေႃႈၸေးလေး တႆႈဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼၼ်ႉၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ တႃႇတီႈတေတႆႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းၸူၵ်ႈလၢပ်ႈငိုၼ်းၶမ်း တီႈမၼ်းၼမ်လိူင်ႇတိူင်ႇၵၢဝ်ႇ သၼ်ႇတႃႉၵၢင်ၸႂ် ဝႃႇသၼႃႇတၢၼ်ႇလီ ထုၵ်ႇငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵၼ်ၵေႃႈ သူးတွင်းတိူင်ႇ ၼႂ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇႁဝ်း တေလႆႈႁိူဝ်ႈႁိူင်းပိူင်းသႂ် ၸူဝ်ႈလႆႈႁူပ်ႉထူပ်းထုၵ်ႇၺႃးၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ပေႃးတေၵႂႃႇၼႂ်းဝဵင်းၵေႃႈ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈပၢႆႉတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝႃႈၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ တႃႇဝုၼ်ႇပုၼ်ႈၽွၼ်းတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် လၢႆးၶႃႈ မိူင်းၵိုင် ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇလႆႈ။ ပီႈၼွင်ႉမိူင်းတႆးပွတ်းႁွင်ႇ တီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၼၼ်ႉၶႃႈ။ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇ သိုဝ်ႉသတ်းလဵင်ႉ လႆႈၵူႈၸိူဝ်ႉၵူႈပိူင် ငိူင်ႉဝႄႈၵေႃႈ မႃးမဵဝ်းလဵဝ်ၶႃႈ။ တၢင်းႁိူဝ်ႈႁိူင်းပိုင်ႈသႂ် ၽႃႉတီႈသႅင်ၶိတ်း တူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈၶွင်ႁဝ်း ၵွပ်ႈပိူဝ်ႈၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေလႆႈယွၼ်းသူးတွင်းတိူင်ႇယဝ်ႉ။ ဢႃႇၼႃႇၼမ်ႉတွၼ်းၽွၼ်းလီ တေလႆႈၼမ်လိူင်ႇ မိူၼ်ၼင်ႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး။ ဢူဝ်း တႃႇၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပီႈၼွင်ႉလမ်းပုၼ်းဝႃႈ ပီႈၼွင်ႉတၢင်းမိူင်းပဝ်ႉ ပီႈၼွင်ႉၵဵင်းလၢဝ်ဝႃႈ ၸိူဝ်းၸႃႉႁဵတ်းသူၼ်မၢၵ်ႇၶေႃႈလိင်းၵၼ်ၼႆႉၼေႃႈ။ မၢၵ်ႇၶေႃႈလိင်း မၢၵ်ႇလမ်းယႆးၵၼ်ၼႆႉၶႃႈ သႂ်ႇၽုၼ်ႇ သႂ်ႇပုၺ် သႂ်ႇသၢၼ်ၵၼ် မိူဝ်ႈၽုၵ်ႈၶႅမ်ႉၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လူဝ်ႇလူဝ်ႇ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၵႅပ်ႉတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ။ ပၢႆပေႃးၶိင်ႇၼႃႇလီႇၵွင်ႈမွင်းယၢမ်း တႃႇတီႈတေတေႃႉငိုၼ်းၶမ်း ပီႈၸေးၶဝ်ႈႁိူၼ်းၶဝ်ႈယေး ၽၢၵ်ႇဝႆႉၼႂ်းပၢၼ်ငိုၼ်းၼေႃႈ။ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇၵၢင်ဝၼ်း ၽွင်းယၢမ်းၸဝ်ႈယႃႈဝိထေႇႁရၢတ်ႈ လႆႈၼၢင်းဢုတုမ်ၽွၼ်း ပဵၼ်မႁေႇသီႇ ပဵၼ်မႄႈလီမႄႈလဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ တႄႇၼႆႉၵႂႃႇၼႃႈ ၶႅၼ်းတေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်းၵုင်ႇၵူၼ်းမုၼ်ငဝ်း တေၸႃႇဢႃႇယုင်ႇၵုင်ႇမုၼ်ၵႃႇထႃႇ ပႃႇရမီႇသြႃႇသမႃးၸဝ်ႈႁဝ်းၶႃႈ ၶွင်သုင်သွင်လၵ်းသွင် သြႃႇသမႃးၶူးဝႃးၸဝ်ႈႁဝ်းၶႃႈလႄႈ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈယူႇလီမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ၵေႃႈႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ယူႇၼႂ်းၵမ်ႇၽႃႇ လေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေမႅတ်ႉမိူဝ်း ယႃႇပေမႅတ်ႉမိူဝ်း ၼွင်ႉၼၢင်းဢိူၺ်း ပေႃးႁၵ်ႉယႃႇမႅတ်ႉမိူဝ်း ပေႃးႁၵ်ႉၸၢႆးၼႆ ယႃႇပေၽိုမ်ႉၼႅတ်ႉမိူဝ်း ၼင်ႈႁိမ်းၸၢႆးလႄႈ လၢတ်ႈၵႂၢမ်းႁၵ်ႉၵွၼ်ႇလူး။ ၵၢင်ၶိုၼ်းသုတ်းသဵင်ႈ ပေႃးမိူင်းလႅင်ၼႆ မိူၼ်ၼင်ႇႁဝ်းမူၼ်းၼႆ ႁိုဝ်မီးထႅင်ႈၶဝ် ၽူႈယူႇတီႈလႂ် မိူဝ်းႁိူၼ်းယူႇၵႆၵေႃႈ ဝဵင်းဝဵင်းၸိူင်ႉၼႆ ဢမ်ႇပၼ်ပွၵ်ႈမိူဝ်းၼႆၵေႃႈ တေႁဵတ်းၸိူင်ႉႁိုဝ်လႆႈ။ ၶမ်ႈလိုၼ်းသုတ်းတႄႉ ၼင်ႇမိူင်းလႅင်ဢုပ်ႇၵၼ် ၶိုၼ်းၼႆႉ တေၼွင်ႉယႃႇၼႅတ်ႈမိူဝ်းၼႃႈ။ ယႃႇပေၼႅတ်ႈမိူဝ်း ယႃႇပေၼႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃးႁၵ်ႉယႃႇၼႅတ်ႈမိူဝ်း။ ၼွင်ႉၼၢင်းဢိူၺ်း ပေႃးႁၵ်ႉယႃႇၼႅတ်ႈမိူဝ်း ဝၢႆးပွႆးယဝ်ႉၼႆ လူဝ်ႇယၢၼ်ၵၼ်လႄႈမိူဝ်း မၢင်ၸိူဝ်းၸူမ်းၵေႃႈ မၢင်ၸိူဝ်းၸႂ်ဢမ်ႇလီ တေၼၢၼ်းယႃႉၵၼ် ပေႃးၼၢင်းမိူဝ်းယၢၼ် ၸႂ်ဢမ်ႇသိူဝ်းမူၼ်းၵေႃႈ လႆႈႁဵတ်းထႅင်ႈယုမ်ႇၼႄ ၽူႈယူႇတီႈလႂ် မိူဝ်းႁိူၼ်းယူႇၵႆၵေႃႈ ဝဵင်းဝဵင်းၸိူင်ႉၼႆ ဢမ်ႇပၼ်ပွၵ်ႈမိူဝ်းၼႆၵေႃႈ တေႁဵတ်းၸိူင်ႉႁိုဝ်လႆႈ။ ၶမ်ႈလိုၼ်းသုတ်းလႄႈ ၼင်ႇမိူင်းလႅင်ဢုပ်ႇၵၼ် ၶိုၼ်းၼႆႉ တေၼွင်ႉယႃႇၼႅတ်ႈမိူဝ်းၼႃႈ။ ယႃႇပေၼႅတ်ႈမိူဝ်း ယႃႇပေၼႅတ်ႈမိူဝ်း။